မၢၵ်ႈမီးလူင်ၵေႃႉၼိုင်ႈ ၼင်ႇဢၼ်မၼ်းၶႂ်ႈလႆႈၶႂ်ႈပဵၼ်ၼၼ်ႉ လႆႈၵူႈမဵဝ်း။ ၵူၺ်းၼႃႇ ပိၵ်ႉသမ်ႉမၼ်းတဵမ်ထူၼ်ႈၼင်ႇၼၼ်သေတႃႉ ၼင်ႇႁၢင်ႈပႆႇပေႃးမိူၼ်ၸႂ်ဝႆႉလႄႈ မၼ်းၸင်ႇဢွၵ်ႇၸႂ်ၶႂ်ႈႁႃတၢင်းမူၼ်ႈသိူဝ်း ဢၼ်မိူၼ်ၸႂ်မၼ်းၼၼ်ႉ။ မၼ်းၸင်ႇဢဝ်ငိုၼ်းၶမ်းမၼ်းၸိူဝ်းၼၼ်ႉ တင်းၼမ်သႂ်ႇထူင်သေ ဢွၵ်ႇလႄႇႁႃတၢင်းမူၼ်ႈသိူဝ်း သီႇၼႃႈၽႃႉပႅတ်ႇၼႃႈမိူင်း။ ၼႂ်းၸႂ်မၼ်းဝူၼ်ႉဝႃႈ သင်ဝႃႈမီးၵေႃႉဢၼ်မႃးလၢတ်ႈၼႄ ႁႂ်ႈမၼ်းႁူႉလွင်ႈတၢင်းမူၼ်ႈသိူဝ်း ႁႂ်ႈမိူၼ်ၸႂ်မၼ်းလႆႈၼၼ်ႉ မၼ်းတေဢဝ်ငိုၼ်းၶမ်းမၼ်းၸိူဝ်းၼၼ်ႉပၼ်တင်းသဵင်ႈ။ ႁဵတ်းၼၼ်သေ ၶဝ်ႈဝၢၼ်ႈၼိုင်ႈဢွၵ်ႇမိူင်းၼိုင်ႈလူင်းၵႂႃႇ လႄႇႁႃထၢမ်ပိူၼ်ႈပေႃးၸွတ်ႇၵေႃႈ ယင်းဢမ်ႇထူပ်းႁၼ်။ တႃႇဝၼ်းၼိုင်ႈ မီးၵူၼ်းဝၢၼ်ႈၵေႃႉၼိုင်ႈ ၸင်ႇလၢတ်ႈၼႄမၼ်းဝႃႈ ပေႃးလွင်ႈၸိူင်ႉၼႆတႄႉ တႃႉလုင်းႁဝ်းၵႂႃႇတွင်ႈထၢမ်တူၺ်း ၸဝ်ႈယႃႈသေလူင် ဢၼ်မီးယူႇတီႈၼႂ်းႁူးထမ်ႈၼၼ်ႉၼႄႈ။ မၼ်းၵေႃႈလၼ်ႇၵၼ်ႇလူင်းၵႂႃႇမိူဝ်းၸူးၸဝ်ႈယႃႈသေၼၼ်ႉၵမ်းလဵဝ်။ ပေႃးႁွတ်ႈၵႂႃႇယဝ်ႉၵေႃႈ မၼ်းၸင်ႇတၵ်ႉလီတၵ်ႉၸႃႉသေယဝ်ႉ ၸင်ႇသိုပ်ႇဝႃႈ ၵႅဝ်ႈသႅင်ငိုၼ်းၶမ်း ဢၼ်ၶႃႈႁႃလႆႈမႃး တင်းၸူဝ်ႈတင်းၸၢတ်ႈၶႃႈၼၼ်ႉ မီးၼႂ်းထူင်ၼႆႉမူတ်းမူတ်းၶႃႈဢေႃႈ။ သင်ၸဝ်ႈယႃႈသေႁဝ်းလၢတ်ႈၼႄၶႃႈလႆႈ လွင်ႈသိူဝ်းသႃႇဢၼ်ၸႅတ်ႈၼၼ်ႉ ၶႃႈတေဢဝ်ထူင်ငိုၼ်းၶမ်းၶႃႈၼႆႉ လူႇပၼ်ၸဝ်ႈယႃႈသေႁဝ်းတင်းမူတ်းဢေႃႈ။ ၽွင်းၼၼ်ႉသမ်ႉပဵၼ်ၽွင်းၶမ်ႈၸွမ်းႁွမ်းဝႆႉလႄႈ ယၢမ်းၼၼ်ႉ ၸဝ်ႈယႃႈသေၸင်ႇလုၵ်ႉမႃးၸၵ်းဢဝ်ထူင်ငိုၼ်းၶမ်းမၼ်းၼၼ်ႉသေ လႅၼ်ႈပတ်ႉမၢင်ၵႂႃႇပႅတ်ႈၵမ်းလဵဝ်။ ၽူႈမၢၵ်ႈမီးလူင်ၵေႃႉၼၼ်ႉၵေႃႈ တူၵ်းၸႂ်သေ ၼႅတ်ႈလမ်းၸွမ်းတၢင်းၶၢင်းတၢင်းပွင်ႉတၢင်းႁႆႈသေဝႃႈ ၽူႈလၵ်ႉဢိူဝ်ႈ ၽူႈလၵ်ႉ ၸွႆႈၽွင်ႈၶႃႈလႄႈ လႅၼ်ႈလိုပ်ႈလမ်းၸွမ်းၸဝ်ႈယႃႈသေယူႇ။ သုမ်းမူတ်းယဝ်ႉဢိူဝ်ႈ ၵဝ်ၵမ်းၼႆႉတႄႉ ၺႃးပိူၼ်ႈပႅတ်ႉလႅၼ်ၵဝ်ယဝ်ႉ။ ငိုၼ်းၶမ်းဢွၼ်ႇ ဢၼ်ၵဝ်ၵၼ်ႉၶတ်းၸႂ်ႁႃမႃး တင်းၸူဝ်ႈတင်းၸၢတ်ႈၵဝ်ၵမ်းၼႆႉ မႃးၺႃးၵူၼ်းမိူၵ်ႈဢဝ်ၵႂႃႇပႅတ်ႈယဝ်ႉဢိူဝ်ႈ။ တၢင်းႁိူဝ်ႉၼႃႇလႄႈ ပွႆႇတူဝ်မၼ်းၼင်ႈပႅတ်ႈတီႈၼၼ်ႈသေ ႁႂ်ႈပွင်ႉၶၢင်းယူႇႁင်းမၼ်း။ ယူႇၵႅပ်ႉၼိုင်ႈ ၸဝ်ႈယႃႈသေၼၼ်ႉ ၸင်ႇႁွတ်ႈမႃးသေ ဢဝ်ၸွၵ်းငိုၼ်းၶမ်းၼၼ်ႉ ထိုင်ပၼ်မၼ်း။ ၽူႈမၢၵ်ႈမီးလူင်ၵေႃႈ ပဵၼ်ဢၼ်ၸူမ်းလူင်ၸူမ်းလၢင်ၵႂႃႇၵမ်းလဵဝ်သေ ၵွပ်ႇၵွတ်ႇဢဝ်ဝႆႉ ၸွၵ်းငိုၼ်းၸွၵ်းၶမ်းမၼ်းၼၼ်ႉၵမ်းလဵဝ်။ ၸွၵ်းငိုၼ်းၶမ်းၵဝ်ၵတ်းၵႃႈလႆႈၶိုၼ်းလႃႈ ၼႆ ပေႃးၸူမ်းသၼ်ႇလူင်ယူႇဝႆႉ။ ၸဝ်ႈယႃႈသေၸင်ႇထၢမ်မၼ်းဝႃႈ ပဵၼ်ႁိုဝ်လႃႇၵမ်းၼႆႉ မိူဝ်ႈလဵဝ် ၼႂ်းၸႂ်မႂ်းမူၼ်ႈသိူဝ်းယဝ်ႉ ဢမ်ႇၸႂ်ႈႁႃႉ။ ဢေႃႈၶႃႈ မိူဝ်ႈလဵဝ်ၼႆႉတႄႉ မူၼ်ႈသိူဝ်းၼႃႇ ပေႃးဢမ်ႇမီးတီႈလၢတ်ႈသင်ယဝ်ႉၶႃႈ။ ၸဝ်ႈယႃႈသေၸင်ႇယုမ်ႉသေဝႃႈ ဢိူဝ်ႈ ၵူၼ်းႁဝ်းၼႆႉ ၶူဝ်းၶွင်ဢၼ်မီးယူႇၼႂ်းမိုဝ်းၶဝ်ၼၼ်ႉ ၶဝ်သမ်ႉၵႆႉလႄႇလိုမ်းၵႃႈၶၼ်မၼ်းယဝ်ႉ။ တၢင်းမူၼ်ႈသိူဝ်းတီႈၶဝ်ၼၼ်ႉမီးယူႇလႄႈ ၶဝ်သမ်ႉဝႃႈဢမ်ႇမူၼ်ႈသိူဝ်းၼႆသေ မိူဝ်ႈလႂ်ဝႃႈ ၶဝ်လႆႈလူႉသုမ်းၵႂႃႇပႅတ်ႈ ဢၼ်ၶဝ်မီးဝႆႉယူႇၼၼ်ႉ ပေႃးၼႆၸိုင် ၶဝ်ၸင်ႇလႆႈႁူႉၵႃႈၶၼ်ဢၼ်မီးၼၼ်ႉယဝ်ႉ။ ထူင်ငိုၼ်းၶမ်းဢၼ်ဝႃႈတေပၼ်ၵဝ်ၼၼ်ႉ တင်းထူင်ငိုၼ်းၶမ်းဢၼ်ၸဝ်ႈၵဝ်ႇသုမ်းၵႂႃႇပႅတ်ႈၼၼ်ႉ ပဵၼ်ထူင်လဵဝ်ၵူၺ်း ဢမ်ႇၸႂ်ႈႁိုဝ်။ ဢၼ်ဝႃႈတေပၼ်ၵေႃႈ ပဵၼ်ၸဝ်ႈၵဝ်ႇၵူၺ်းလူး၊ ၽိူဝ်ႇဝႃႈသုမ်းလုတ်ႈမိုဝ်းၵႂႃႇပႅတ်ႈယဝ်ႉ ၵမ်းၼႆႉသမ်ႉလႆႈလိူဝ်လႆႈမႆႈ ပဵၼ်တႄႉပဵၼ်ဝႃႈ ပေႃးၶိုၼ်းမႃးမီးၼႂ်းမိုဝ်းၸဝ်ႈၵဝ်ႇယဝ်ႉ သမ်ႉလႆႈၶိုၼ်းႁၼ်ဝႃႈ မၼ်းဢမ်ႇမီးၵႃႈၶၼ်ၼႆထႅင်ႈ။ ၵူၼ်းႁဝ်းၼႆႉ ၵႆႉလႄႇၸၢင်ႈသေလၢႆလိူတ်ႇမႆႈ မိူဝ်ႈၶူဝ်းၶွင်ႁဝ်းလူႉသုမ်းၵႂႃႇၼၼ်ႉ လုၵ်ႉတႃမိူဝ်ႈမီးယူႇၼႂ်းမိုဝ်းႁဝ်းၼၼ်ႉ သမ်ႉဢွၼ်ၵၼ်လိုမ်းဝႆႉၵႃႈၶၼ်မၼ်း သမ်ႉၵႂႃႇၶႂ်ႈလႆႈၶႂ်ႈပဵၼ် လွင်ႈမုင်ႈမွင်းဢၼ်မီးယူႇတီႈပိူၼ်ႈၼၼ်ႉသေ လိူတ်ႇမႆႈယူႇၼၼ်ႉယဝ်ႉ။ မိူဝ်ႈပႆႇလႆႈဝႃႈၶႂ်ႈလႆႈသေလိူတ်ႇမႆႈ ပေႃးလႆႈမႃးယဝ်ႉ သမ်ႉလိုမ်းဝႆႉၵႃႈၶၼ်။ မိူဝ်ႈလႆႈလုတ်ႈမိုဝ်းတူၵ်းသုမ်းမၼ်းၵႂႃႇယဝ်ႉၼၼ်ႉ သမ်ႉၸင်ႇႁူႉဝႃႈၵႃႈၶၼ်မၼ်းၼႆၼၼ်ႉ ဢမ်ႇထုၵ်ႇလီပဵၼ်။ ပေႃးမေႃပွင်ႇၸႂ်ၸိူင်ႉၼႆယဝ်ႉတႄႉ တေႁူႉတီႈပွင်ႇလွင်ႈမူၼ်ႈသိူဝ်းမၼ်းမႃးယူႇ ဝႃႈၼႆသေ ပႆႁၢႆလၢႆၵႂႃႇၼႂ်းလပ်းသဵင်လူင်ၼၼ်ႉယူႇယဝ်ႉ။ ၶႃႈ ၵုမ်ႇႁဝ်းၶႃႈတႄႉ သုတ်းတီႈၼႆႈယဝ်ႉၶႃႈ။ ယႃႇလိုမ်းၸွႆႈတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ဝႆႉပၼ်ပႃးၽွင်ႈၶႃႈ။ လိုၼ်းသုတ်း ၶွပ်ႈၸႂ်ပီႈၼွင်ႉၽူႈၶဝ်ႈမႃးပၼ်ႁႅင်းၶႃႈႁဝ်းတင်းသဵင်ႈ။